ၶႃႈ မႂ်ႇသုင်ၶႃႈ မႂ်ႇသုင်ၼႂ်းဝၼ်းထီႉ 26 1 လိူၼ် ပီ 2025 ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ တေတူၵ်းၶိုင်ႈၵၢင် ဢမ်ႇၸႂ်ႈတူၵ်းၶိုင်ႈၵၢင်ၶႃႈၼေႃႈ ၸမ်တေသဵင်ႈလိူၼ်ထႅင်ႈ ၼႂ်းလိူၼ်ရႅၵ်ႈၶွင်ပီ 2026 ယဝ်ႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ၶၢဝ်ႇၸႂ်မၼ်းတေမႃးထိုင်ဢိတ်းၼိုင်ႈၼႆၶႃႈၼေႃႈ ၵွပ်ႈပိူဝ်ႈဝႃႈ ၶၢဝ်းယၢမ်းမၼ်းပေႃးပဵၼ်ၸႂ် ၵွပ်ႈပိူဝ်ႈၼၼ်လႄႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈတေၵဵပ်းဢဝ်ၶၢဝ်ႇ ၼႂ်းမိူင်းတႆးၶႃႈ လၢႆလၢႆဢွင်ႈတီႈသေ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇ။ ႁူဝ်ၶေႃႈၶၢဝ်ႇဢၼ်လႂ်လၢႆလၢႆၼႆႉ ပီႈၼွင်ႉၶဝ် ထွမ်ႇၵႂႃႇၸွမ်း ႁႂ်ႈပေႃးသုတ်းလႄႈ တေလႆႈႁူႉဝႃႈ တီႈလႂ်ပဵၼ်တီႈလႂ် ၸွမ်းငဝ်းလၢႆးဢၼ်ပိူင်ပဵၼ်ၼၼ်ႉ ပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ဢေႃႈၶႃႈ ႁူဝ်ၶေႃႈၶၢဝ်ႇဢၼ်တၢင်းတႄႉ ၶႃႈႁဝ်းတေၵဵပ်းဢဝ်ၶၢဝ်ႇ ၼႂ်းၸႄႈဝဵင်းသီႇပေႃႉၼၼ်ႉ မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇထႅင်ႈ။ တီႈၸႃႉႁူဝ်ႁႅၵ်ႈမၼ်း ဢၼ်သိုၵ်းမၢၼ်ႈဢဝ်ၶိူင်ႈမိၼ်မိူဝ်းပွႆႇမၢၵ်ႇသႂ်ႇၼၼ်ႉ တေပဵၼ်ထႅင်ႈ တေပဵၼ်တီႈၸႄႈဝဵင်းသီႇပေႃႉ ပွႆႇဝႆႉလၢႆလၢႆဢွင်ႈတီႈၶႃႈ။ ယွၼ်းၼွမ်းၶႃႈၼေႃႈ။ ပွႆႇလၢႆလၢႆဢွင်ႈတီႈ။ ၵမ်းၼႆႉ ဢၼ်တီႈၶဝ်ထၢင်ႇထိူမ် ပွႆႇမၢၵ်ႇသႂ်ႇၼၼ်ႉ ဢမ်ႇၸႂ်ႈဝႃႈၶဝ်ဢမ်ႇႁူႉၶႃႈၼႃႇ၊ ၶဝ်ႁူႉၶႃႈဢေႃႈ။ ၶဝ်ႁူႉဝႃႈ ယွၼ်ႉသင်လႄႈ ၶဝ်ၵႂႃႇပွႆႇ။ ပေႃးဝႃႈတေဢဝ်တပ်ႉပႆလိၼ်ၶဝ်ႈၵႂႃႇၵမ်းသိုဝ်ႈၼႆ တေလႆႈပဵၼ်ပၢင်တိုၵ်းၵၼ် ၵူၼ်းသိုၵ်းမၢၼ်ႈတေတၢႆၼႆ ဢၼ်ၼႆႉႁူႉ။ ၵမ်းၼႆႉ ဢၼ်မၢၼ်ႈဢဝ်ၶိူင်ႈမိၼ် ႁိုဝ် ႁိူဝ်းမိၼ်မိူဝ်းပွႆႇမၢၵ်ႇၼၼ်ႉ မၼ်းပဵၼ်ၵၢၼ်ပၼ်ၾၢင်ႉသတိ ဢၼ်ပဵၼ်ပၼ်ၾၢင်ႉသတိ လုၵ်ႈၸုမ်းမၼ်းၼၼ်ႉၶႃႈၼႃႇ၊ လုၵ်ႈၸုမ်းဢၼ်ယူႇပႃႈတႂ်ႈသိုၵ်းမၢၼ်ႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ဢၼ်တီႈမၢၼ်ႈလႆႈၶၢဝ်ႇမႃးၼၼ်ႉသမ်ႉ ပေႃးဢမ်ႇႁဵတ်းၸွမ်းၵေႃႈဢမ်ႇလႆႈ။ ၶၢဝ်ႇဢၼ်မၢၼ်ႈလႆႈမႃးၼၼ်ႉသမ်ႉ လႆႈမႃးတီႈလူင်ပွင်ၸိုင်ႈၶႄႇ ဢၼ်ပဵၼ်သၢႆလပ်ႉၶႄႇ ဢၼ်ပဵၼ်သၢႆလပ်ႉၶႄႇ ၶဝ်ႈၵႂႃႇပွမ်တူဝ် ႁဵတ်းၸွမ်းၼင်ႇဢၼ်သၢမ်ၸုမ်းၶဝ်ႁဵတ်းၼၼ်ႉၶႃႈၼႃႇၼေႃႈ။ ႁဵတ်းၼင်ႇၸွမ်းဢၼ်ၼင်ႇသၢမ်ၸုမ်းၶဝ်ႁဵတ်း ႁူင်းတူမ်ႈယႃႈ ႁုင်ယႃႈ ၵူႈပိူင်ပိူင်ၼၼ်ႉ။ သၢႆလပ်ႉၶႄႇၼႆႉ ပဵၼ်သၢႆလပ်ႉဢၼ်ထီႉသွင်ၶွင်လုမ်းၵမ်ႇၽႃႇ ပိူၼ်ႈယွမ်းႁပ်ႉလႆႈၼႃႇ၊ ပဵၼ်ၶွင်ၵမ်ႇၽႃႇ ပိူၼ်ႈယွမ်းႁပ်ႉလႆႈ။ ၵမ်းၼႆႉ ပေႃးႁဝ်းၶိုၼ်းမႃးတူၺ်းၸွမ်းငဝ်းလၢႆး ဢၼ် SSPP ၶဝ်လူင် လိုမ်းတူဝ်ယူႇၼၼ်ႉၼႆႉ ၶဝ်ဢမ်ႇယၢမ်ႈဝူၼ်ႉသေပွၵ်ႈဝႃႈ ပိူၼ်ႈၼၼ်ႉ မၼ်းဢမ်ႇတၢၼ်ႇႁဝ်းပီႈၼွင်ႉၽိတ်းၵၼ်ၼၼ်ႉ၊ ပိူၼ်ႈလီႁဝ်းၼႆႉ မၼ်းဢမ်ႇတၢၼ်ႇႁဝ်းပီႈၼွင်ႉၽိတ်းၵၼ်ၼႆႉ SSPP ၼႆႉ ဢမ်ႇယၢမ်ႈဝူၼ်ႉသေပွၵ်ႈၵၼ်ၼႆၶႃႈ။ ဢၼ်ၼႆႉ ဢၼ်ဝႃႈႁဝ်းပီႈၼွင်ႉၽိတ်းၵၼ်ၼႆႉ ထၢင်ႇဝႃႈပိူၼ်ႈလီတေႃႇႁဝ်းၼၼ်ႉၼႆႉ SSPP ဝူၼ်ႉဢၼ်ၼႆႉၵူၺ်း။ ၵမ်းလိုၼ်းသုတ်းမႃး ႁဵတ်းၸိူင်ႉႁိုဝ်လႃႇၼႆ ဢၼ်တီႈၶႄႇပၼ်ၶၢဝ်ႇမၢၼ်ႈမႃး ႁႂ်ႈၵႂႃႇၽဵဝ်ႈပႅတ်ႈၸုမ်းႁူင်ယႃႈ လႄႈ ၸုမ်းၵျႃႉၽႅၼ်ႉ ဢၼ်ဝႃႈၼၼ်ႉ ၽႂ်ဢဝ်ႁူမ်ႇလူမ်ႈပၼ်ၼႆ ၶႄႇပိူၼ်ႈပေႃးဢွၵ်ႇၶၢဝ်ႇမႃးဝႆႉ တၢင်းဝႃႈပဵၼ်သိုၵ်းတႆး SSPP/SSA ၼႆ လၢႆလၢႆဢွင်ႈတီႈ ပိူၼ်ႈပေႃးဢွၵ်ႇၵႂႃႇမူတ်းယဝ်ႉၼႃႇ။ ၵမ်းၼႆႉ ႁဵတ်းၼႆဢွၵ်ႇၵႂႃႇယဝ်ႉ ဢမ်ႇႁၼ်သိုၵ်းမၢၼ်ႈ။ သိုၵ်းၶႄႇၼႆႉ ပုင်ႇၶေႃႈၸီႉသင်ႇလူင်းမႃးတီႈမၢၼ်ႈၼႃႇ၊ ပုင်ႇၶေႃႈၸီႉသင်ႇလူင်းမႃးတီႈမၢၼ်ႈႁေၵေႃႈ ၵမ်းၼႆႉ မၢၼ်ႈၼႆႉၵႃႈလႆႈဢဝ်ႁိူဝ်းမိၼ်မိူဝ်းပွႆႇ။ ပေႃးဝႃႈပဵၼ်တပ်ႉပႆလိၼ် ပေႃးၼႆၸိုင် ဢၼ်ပဵၼ်ၸုမ်းၵျႃႉၽႅၼ်ႉ ပိူၼ်ႈၵေႃႈပေႃးယိပ်းၵွင်ႈယူႇယဝ်ႉ၊ ဢၼ်ပဵၼ်ၸုမ်းႁူမ်ႇလူမ်ႈမၼ်းၵေႃႈ ပေႃးမီးၵွင်ႈယူႇယဝ်ႉ။ ပေႃးဢဝ်တပ်ႉပႆလိၼ်ၶိုၼ်ႈၵႂႃႇ ပေႃးၼႆၸိုင် ၶဝ်တေၼႄဝႃႈ ၸုမ်းသိုၵ်းၸၢဝ်းၶိူဝ်း ၶိုၼ်းယိုဝ်းမၢၼ်ႈၼႆႁေ ၸုမ်းႁူင်ယႃႈတူမ်ႈယႃႈၸိူဝ်းၼႆႉ တေဢမ်ႇၺွပ်းလႆႈလႄႈ မၢၼ်ႈၵႃႈလႆႈၽႅၼ်ၵၢၼ် ႁဵတ်းၸွမ်းၼင်ႇၽႅၼ်ၵၢၼ်ၶႄႇဝၢင်းဝႆႉပၼ်ၼၼ်ႉႁေ။ ၵမ်းၼႆႉ ဢၼ်ၽႅၼ်ၵၢၼ်ၶႄႇပိူၼ်ႈဝၢင်းဝႆႉပၼ်ၼၼ်ႉ ၵမ်းၼႆႉ ဢၼ်ပဵၼ်တပ်ႉသိုၵ်း SSPP ႁဝ်းၶႃႈ သိုၵ်းၶူဝ်းၶဵဝ်ၶႃႈသမ်ႉ ဢဝ် တသိၵ်ႈၼႃႈမိၵ်ႈ ၽူႈမီးၸၼ်ႉၼၼ်ႉ ၵႂႃႇဢၢပ်ႈပၼ်ၸုမ်းႁဵတ်းယႃႈ ၸုမ်းႁုင်ယႃႈ လႄႈ ၸုမ်းၵျႃႉၽႅၼ်ႉၶဝ်ၸႂ်ႉသေ ၼႂ်းၼၼ်ႉ မီးတႆးႁိုဝ် ဢမ်ႇမီးတႆးၼႆ ၵဝ်ၶႃႈဢမ်ႇႁူႉ။ ၵူၺ်းၵႃႈဝႃႈ ဢၼ်ပဵၼ်တႆးၼၼ်ႉတႄႉ မီးတႄႉတႄႉၶႃႈ။ ဢၼ်ပိူၼ်ႈၺွပ်းလႆႈၸိူဝ်းၼၼ်ႉ ဢမ်ႇၸႂ်ႈသိုၵ်းၶႃႈ၊ ပဵၼ် ပိူၼ်ႈႁွင်ႉဝႃႈ ပေႃးဝႃႈပဵၼ်သိုၵ်းၵူၼ်းမိူင်းၼႆၵေႃႈ ပဵၼ်ၸိူင်ႉၼင်ႇမူႇထၢမ်ၼၼ်ႉၼႃႇ။ ဢၼ်ဢဝ်ႁူမ်ႇလူမ်ႈၸုမ်းတူမ်ႈယႃႈၼႆႉ မီးပဵၼ်သၢမ်ထပ်ႉ မိူၼ်ၸိူင်ႉၼင်ႇ ဢဝ်ႁူမ်ႇလူမ်ႈပၼ်ၸုမ်းၵျႃႉၽႅၼ်ႉၼၼ်ႉၶႃႈ။ ပေႃးႁဝ်းၼပ်ႉတၢင်းၼွၵ်ႈဢွၵ်ႇမႃးၵေႃႈ ထပ်ႉထီႉၼိုင်ႈၼၼ်ႉ တေပဵၼ်သိုၵ်းဝႃႉယူႇဝႆႉ၊ ထၢပ်ႈထီႉသွင် တေပဵၼ် သိုၵ်းၶူဝ်းၶဵဝ် SSPP၊ ပေႃးပဵၼ်ထၢပ်ႈထီႉသၢမ်ၵေႃႈ သမ်ႉပဵၼ်ၸုမ်းသိုၵ်းၵူၼ်းမိူင်း။ သိုၵ်းၵူၼ်းမိူင်းၼႆႉ မၼ်းမီးယူႇၸၵ်းလၢတ်ႈ မီးၵွင်ႈယူႇၶႃႈ၊ ၵူၺ်းၵႃႈ မၼ်းဢမ်ႇလႆႈသႂ်ႇသိူဝ်ႈၶူဝ်းသိုၵ်း။ ၵမ်းၼႆႉ ဢၼ်ပိူၼ်ႈၺွပ်းလႆႈၼႆႉ သမ်ႉၺွပ်းလႆႈ ၸုမ်းသိုၵ်းၵူၼ်းမိူင်း ႁိုဝ် မူႉထၢမ်းၼၼ်ႉၵူၺ်းၶႃႈ ၵမ်းၼႆႉ။ ပေႃးပိူၼ်ႈၺွပ်းလႆႈၸိူင်ႉၼႆၵေႃႈ ၵမ်းၼႆႉ ပိူၼ်ႈပေႃးႁႃၵၼ်ယဝ်ႉၵေႃႈ မိူၼ်ၸိူင်ႉၼင်ႇ ထၢပ်ႈထီႉၼိုင်ႈ ထၢပ်ႈထီႉသွင် ထၢပ်ႈထီႉသွင်ၼၼ်ႉ ပွင်ၶၢဝ်ႇၵႂႃႇတၢင်းၼႂ်း ႁႂ်ႈယုၵ်ႉယၢႆႉ ႁႂ်ႈသိမ်းယဝ်ႉၶႄႇၶႄႇ ၼႂ်းၶၢဝ်းတၢင်းၵႃႈၼၼ်ႉၵႃႈၼႆႉ ပိူၼ်ႈၽႅၼ်ၵၢၼ်ပိူၼ်ႈမီးဝႆႉၸိူင်ႉၼႆယဝ်ႉၶႃႈၼႃႇ။ ၵူၺ်းၵႃႈ SSPP ႁဝ်းသမ်ႉဢမ်ႇႁူႉ ႁမ်ႉၸၼ်ဢဝ်သိုၵ်းၵူၼ်းမိူင်းၼႆႉ ၶဝ်ႈၵႂႃႇၵဵဝ်ႇၶွင်ႈၸွမ်းထႅင်ႈ။ ဢၼ်ပိူၼ်ႈၺွပ်းဢဝ်သိုၵ်းၵူၼ်းမိူင်းၼၼ်ႉၵႂႃႇၼႆႉ ပိူၼ်ႈဢဝ်သူင်ႇဢၢပ်ႈပၼ်မိူင်းၶႄႇ သူဝူၼ်ႉဝႃႈ မၼ်းတေလွတ်ႈဢသၢၵ်ႈသႂ်ၸႂ်မႃးႁႃႉ။ ၵူၼ်းၼုမ်ႇဢမ်ႇပေႃးမီးယဝ်ႉၶႃႈ။ မိူဝ်ႈလဵဝ်ၼႆႉ ဢဝ်ၵူၼ်းၶဝ်ႈၵူၼ်းထဝ်ႈဢႃႉ ဢၼ်ပဵၼ်ႁူဝ်ၵေႃႉ ဢၼ်ထီႉသၢမ်ၼၼ်ႉ ပီႈၼွင်ႉၶဝ် ဝူၼ်ႉတူၺ်းလီလီၶႃႈလူး ၼႃႇ ဝူၼ်ႉတူၺ်းလီလီ။ ၵမ်းၼႆႉ ဢၼ်ၶႃႈဝူၼ်ႉတူၺ်းလီလီ ႁိုဝ် ပိူၼ်ႈတေလီလႆႈဝူၼ်ႉတူၺ်းလီ မိူၼ်ၶႃႈၸႂ်ဝၼ်းၼႆႉ။ ပေႃးႁဝ်းၼပ်ႉတၢင်းၼွၵ်ႈၶဝ်ႈၵႂႃႇ ပေႃးၼႆၸိုင် ထၢပ်ႈထီႉၼိုင်ႈၼႆႉ တေပဵၼ်ၵူၼ်းမိူင်း၊ ထၢပ်ႈထီႉသွင်ၼႆႉ ပဵၼ်သိုၵ်းၶူဝ်းၶဵဝ်၊ ထၢပ်ႈထီႉသၢမ်ၼႆႉ ပဵၼ်ဝႃႉ UWSA။ ပေႃးဝႃႈ ဢၼ်ၸၼ်ႉထီႉသီႇတၢင်းၼႂ်းၼႆႉ တေပဵၼ်တီႈဢၼ်ပိူၼ်ႈႁဵတ်းႁုင်တူမ်ႈယႃႈလႄႈ ၵၢၼ်လွၵ်ႇလႅၼ်ပႅတ်ႉၵိၼ် မၼ်းမႅင်ႇၼႃႈတီႈၵၼ် ပဵၼ်လွၵ်းလွၵ်း ပဵၼ်သွင်ႇသွင်ႇ ၼႃႇ။ SSPP လႄႈဝႃႉ ဢမ်ႇႁူႉလွင်ႈၸုမ်းၵျႃႉၽႅၼ်ႉ ဢၼ်ဝႃႈၼၼ်ႉ မၼ်းပဵၼ်ၵႂၢမ်းလႆႈၶႃႈ ၼႃႇ။ ၵမ်းလိုၼ်းသုတ်းမႃး ၸဝ်ႈၽူင်းႁၢၼ် သရမေႃႇတေႃႇ သမ်ႉပၢႆၼႄဝႃႈ မၢၼ်ႈတင်း RCSS ႁူမ်ႈၵၼ်သေ တႃႇတေဢဝ်ႁူမ်ႇလူမ်ႈၸုမ်းၵျႃႉၽႅၼ်ႉ။ ဢၼ်ၼႆႉ ၸဝ်ႈဢွၵ်ႇဢေႃႈ တီႈလႂ်မႃးဝူၼ်ႉၶႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈၵူၼ်းလူင် ဢၼ်ယူႇပွတ်းႁွင်ႇၼၼ်ႉ မိူဝ်ႈထိုင်ဝၼ်းႁႆးၵေးသီးၼႆႉ ႁိူၼ်းသူၸဝ်ႈၼၼ်ႉ တွင်ႇပဝ်ႇႁၢမ်းၶႃႈၼႄႇ။ ဢွၼ်ၵၼ်ပၢႆႈၵႂႃႇတၢင်းလႂ်ၶႃႈ။ ပေႃးပဵၼ်ၵေႃႉၸၢႆးဢၼ်ၸႅတ်ႈၸၢင်ႇ ပေႃးႁဵတ်းၵၢၼ်မိူင်းဢၼ်ၸႅတ်ႈၸၢင်ႇ မၢၼ်ႈတေၵႂၢတ်ႇလၢင်ႉၵႂႃႇသဵင်ႈၵူႈတီႈၼၼ်ႉ။ ႁဵတ်းၸိူင်ႉႁိုဝ်ၶႃႈၼၼ်ႉ ၸဝ်ႈၶဝ်ဢွၼ်ၵၼ်ၵႂႃႇတၢင်းလႂ်ၶႃႈၼၼ်ႉ။ လုၵ်ႈလၢင်းၼၢင်းမေးၸဝ်ႈၶဝ် ဢမ်ႇပႃးၵႂႃႇယူႇၶႃႈၼၼ်ႉ။ ဝႃႈလႃႈၵေႃႈ ၵူၼ်းမိူင်းတႆးၼႆႉ မီးၵႃႈၶၼ်မိူၼ်လုၵ်ႈလၢင်းၼၢင်းမေးသူၸဝ်ႈၶႃႈႁႃႉ။ ပေႃးၶႃႈၶႂ်ႈထၢမ်ၸိူင်ႉၼႆ သူၸဝ်ႈသမ်ႉတေတွပ်ႇၵေႃႈၶႃႈၸိူင်ႉၼႆလႄႈ ဢၼ်ၼႆႉၶႃႈ ပွင်ႇၵႂၢမ်းၼမ်ႉၼၵ်း ဢၼ်သူယၢမ်ႈလၢတ်ႈဝႃႈ ႁဵတ်းၵၢၼ်တႃႇၸိူဝ်ႉၸၢတ်ႈဢိူဝ်ႈ။ ပေႃးပိူၼ်ႈၵဵပ်းသိုၵ်းသူပၢႆႈ ပၢႆႈၵေႃႈဢိူဝ်ႈ ဢမ်ႇပၢႆႈၵေႃႈငိူဝ်ႈၼၼ်ႉၼႃႇ။ ဢမ်ႇပၢႆႈၵေႃႈ ယွမ်းႁဵတ်းၶီႈၶႃႈၸုမ်းၸၢဝ်းလၢဝ်းပၢၼ်ႇၶႄႇလႆႈ ၵူၼ်းဢွၼ်ႁူဝ်ၼႂ်းမုၵ်ႉၸုမ်း SSPP သူၼၼ်ႉၼႃႇ။ ပေႃးတေလၢတ်ႈၵေႃႈ ပေႃးလၢတ်ႈၵေႃႈ ဢမ်ႇပႃးၸုမ်းသူၼႆႉ မၼ်းဢမ်ႇယဝ်ႉလႆႈ။ ၵွပ်ႈပိူဝ်ႈ ဢၼ်ငိူဝ်ႈ ဢၼ်ငႃႉ ဢၼ်ဢမ်ႇမေႃႁဵတ်းသင်ယူႇၼႂ်းမိူင်းတႆးၼႆႉ ဢၼ်မေႃႁႃၵိၼ်ၸွမ်းပိူၼ်ႈၼႆႉ ပဵၼ်ၸႂ်ပိူၼ်ႈၼႆႉ ၶိုၼ်းၸင်းတႆးၼႆႉ ပဵၼ်ၸုမ်းသူဢႃႈ။ ပေႃးၽႂ်ဢမ်ႇလႆႈငိူဝ်ႈ ပေႃးၽႂ်ဢမ်ႇလႆႈႁဵတ်းၸွမ်းၼင်ႇၸိူင်ႉဢၼ်ၵဝ်ၶႃႈလႆႈလၢတ်ႈဢွၵ်ႇမႃးၼႆႉၵေႃႈ ယႃႇၽိတ်းၸႂ်ၶႃႈၼႃႈ။ ပေႃးဝႃႈၸုမ်းမၼ်းၼႆႉ ပိူၼ်ႈႁပ်ႉမႃးပဵၼ်သိုၵ်းၵူၺ်း ဢမ်ႇၸႂ်ႈၶႃႈၼႄႈ။ ၼႂ်းၸုမ်းသိုၵ်းဢၼ်ဝႃႈၼႆႉ သိုၵ်းၼိုင်ႈၵေႃႉၼႆႉ ပိူၼ်ႈၵေႃႈဢမ်ႇဢဝ်ႁဵတ်းၸုမ်းလႂ်။ ၵမ်းၼႆႉ ၵူၼ်းလီၼိုင်ႈၵေႃႉၼၼ်ႉ ၼႂ်းၸုမ်းသိုၵ်းဢၼ်ၼၼ်ႉ မၼ်းၵေႃႈတေဢမ်ႇႁတ်းဢွၵ်ႇၼႃႈလႆႈ ၸွင်ႇၸႂ်ႈၶႃႈၼႄႈ။ ၵမ်းၼႆႉ ပေႃးပိူင်ပဵၼ်ဢၼ်ၼႆႉမႃးယဝ်ႉ ပေႃးၼႆၸိုင် ႁဝ်းၶႃႈတေႁဵတ်းၸိူင်ႉႁိုဝ်၊ ႁဝ်းၶႃႈတေတမ်းဝၢင်းၽႅၼ်ၸိူင်ႉႁိုဝ်၊ ႁဝ်းၶႃႈတေတမ်းဝၢင်းမိူၼ်ၸိူင်ႉၼင်ႇဝႃႈ ၵၢၼ်ၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ ၵႂၢမ်းလၢတ်ႈႁဝ်းၼၼ်ႉ တေဢဝ်ႁဵတ်းၸိူင်ႉၼင်ႇ တႅမ်ႈတၢင်ႇဝႆႉၼိူဝ်ၶၢဝ်ႇႁေ တႅမ်ႈတၢင်ႇဝႆႉၼိူဝ်ၸဵၼ်ႇဝၢင်းၼိုင်ႈႁေ ပေႃးလူမ်းပဝ်ႇပိဝ်ၵႂႃႇယဝ်ႉၵေႃႈ တေၵႂႃႇၸွမ်းၶႂ်ႈႁၼ်ယူႇၶႃႈ ပေႃးလူမ်းႁႅင်း။ ၼႂ်းၵၢၼ်လုၵ်ႉၽိုၼ်ႉ ၼႂ်းမုၵ်ႉၸုမ်း SSPP ႁဝ်းၶႃႈ ပဵၼ်ၸိူင်ႉၼႆ။ ၵမ်းၼႆႉ ပိူၼ်ႈၽဵဝ်ႈမူၺ်ႉ ၼႂ်းၸႄႈဝဵင်းသီႇပေႃႉ မိူင်းယႆယဝ်ႉ တေလၢမ်းၶဝ်ႈၵႂႃႇထႅင်ႈ ၸႄႈဝဵင်းမိူင်းသူႈ ၵေးသီး မိူင်းၼွင် ဝၢၼ်ႈႁႆး။ ၵူၼ်းလူင် SSPP ဝၢၼ်ႈႁႆးၼၼ်ႉ ဢမ်ႇယူႇယဝ်ႉၶႃႈ။ မိူဝ်ႈလဵဝ် ပေႃးသူၸဝ်ႈၶႂ်ႈႁၼ် ပေႃးၼႆၸိုင် မိူဝ်ႈဢၼ်တၢင်းၶဝ်ၼႄဝႃႈ ၵူၼ်းမိူင်းတႆးပၢႆႈၶဝ်ႈမိူင်းထႆး၊ မိူဝ်ႈလဵဝ်ၼႆႉ ၵူၼ်းလူင် SSPP ဝၢၼ်ႈႁႆး ဢၼ်မႃးထိုင်ၵဵင်းႁၢႆးၵေႃႈမီး၊ ၵဵင်းမႆႇၵေႃႈမီး၊ ဢၼ်မႃးၶၢင်ႉယူႇဝႆႉတီႈတႃႈၶီႈလဵၵ်းၵေႃႈမီးၶႃႈ မိူဝ်ႈလဵဝ်။ ၶႂ်ႈၽၢၵ်ႇထိုင်ၵူၼ်းမိူင်းတႆးႁဝ်းၶႃႈ၊ သင်ဝႃႈ ဢၼ်သူၸဝ်ႈယူႇႁိမ်းၵိၼ်ၸမ်လႄႈ ႁူႉၸၵ်းမိုတ်ႈၵိုဝ်းၶဝ်တႄႉတႄႉၼၼ်ႉ ပေႃးဝႃႈ ၶၼ်တီႈၵဵင်းမႆႇႁိုဝ် ဢမ်ႇၼၼ် ၵဵင်းႁၢႆးႁိုဝ်ၼႆ ႁဝ်းၶႃႈလူဝ်ႇလႆႈၵႂႃႇတွၼ်ႈႁပ်ႉၶဝ်။ ႁဝ်းၶႃႈလူဝ်ႇလႆႈၵႂႃႇထၢမ်တူၺ်းၵၢင်ၸႂ်ၶဝ် ဢၼ်ဝႃႈ သူၸိူဝ်းၼႆႉ ပၢႆႈဝၢၼ်ႈပၢႆႈမိူင်းသေ လႅၼ်ႈၶဝ်ႈမႃးမိူင်းထႆးတိၵ်းတိၵ်း ၸႃႉဢၼ်ၶဝ်ၼၼ်ႉၶႃႈလူး ပဵၼ်ၵူၼ်းလူင်ဢွၼ်ႁူဝ် ၵူၼ်းႁဵတ်းၵၢၼ်ၸိူဝ်ႉၸၢတ်ႈ ၶဝ်မႃးႁဵတ်းသင်ၶႃႈ။ ၶဝ်မႃးႁဵတ်းသင်ၶႃႈ ၼႃႈ။ ဢၼ်ၼႆႉၶႃႈ ၶဝ်တေမႃးႁဵတ်းသင်။ ၵွပ်ႈပိူဝ်ႈဝႃႈ မိူဝ်ႈဢွၼ်တၢင်းၶဝ်ၼႄဝႃႈ ၵူၼ်းဢၼ်ၶဝ်ႈမႃးမိူင်းထႆးၼႆႉ ပဵၼ်ၵူၼ်းပႅတ်ႈဝၢၼ်ႈပႅတ်ႈမိူင်း။ ၼႂ်းဝၼ်းမိူဝ်ႈၼႆႉ ၶဝ်ႁဵတ်းတၢၼ်ႇတႃႇၸိူဝ်ႉၸၢတ်ႈ ပိူၼ်ႈလမ်းၽဵဝ်ႈၶဝ် ၶဝ်ၵေႃႈလႆႈပႅတ်ႈႁိူၼ်းပႅတ်ႈယေး ပႅတ်ႈဝၢၼ်ႈပႅတ်ႈမိူင်းႁေ ပၢႆႈၶဝ်ႈမႃးယူႇမိူင်းထႆး မိူၼ်ၸိူင်ႉၼင်ႇႁဝ်းၶႃႈၸိူဝ်းၼႆႉၵေႃႈ ဢမ်ႇၸႂ်ႈၶႃႈ။ ဢမ်ႇၸႂ်ႈဝႃႈ ၵဝ်ၶႃႈၶႂ်ႈသူၸဝ်ႈၵႂႃႇတွၼ်ႈႁပ်ႉဢႃႈ ၵႂႃႇမၢင်ၶဝ် ဢမ်ႇၸႂ်ႈၶႃႈ။ ၵႂႃႇထၢမ်တူၺ်းၵၢင်ၸႂ်ၶဝ် ၵႂႃႇထၢမ်ပၢႆးဝူၼ်ႉၶဝ် ဢၼ်ၶဝ်ယၢမ်ႈလၢတ်ႈတေႃႇႁဝ်း မိူဝ်ႈၵႃႈပူၼ်ႉမႃးၼၼ်ႉၶဝ် ၼႃႈ။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းၵဵင်းမႆႇ လုၵ်ႈၸဝ်ႈသိုၵ်းၸဝ်ႈသိူဝ် မီးတီႈလႂ်ၵေႃႈ ၶႃႈႁူႉမူတ်းၶႃႈ။ ၵူၺ်းၵႃႈဝႃႈ ၶဝ်ၸိူဝ်းၼႆႉ ၶဝ်မႃးလႃႇ မႃးပွင်ႉ မႃးဝႃႈႁင်းၶႃႈလႄႈ ၶႃႈဢမ်ႇတၵ်ႉသဵင်။ ၵွပ်ႈပိူဝ်ႈဝႃႈ ထႃႈမၼ်းလီ ပေႃးမၼ်းလီတႄႉတႄႉ ပေႃးမၼ်းပဵၼ်ၶုၼ်လူင် ၼႂ်းမုၵ်ႉၸုမ်း SSPP မၼ်းတေၶဝ်ႈမႃးႁႃၵိၼ်ႁဵတ်းသင် ယူႇၼႂ်းမိူင်းထႆးၶႃႈ။ ဢၼ်ၼႆႉၶႃႈ တေပွင်ႇၸႂ်ၵၼ်ဢဝ်ၶႃႈ ၵူၼ်းမိူင်းႁဝ်း။ ႁဝ်းၶႃႈ တိုၵ်ႉၵႂႃႇတေပၼ်ႁႅင်း ၸုမ်းၼၼ်ႉၸုမ်းၼႆႉ ၸုမ်းဢၼ်ဢမ်ႇႁဵတ်းသင်ႁေ လွၵ်ႇၵိၼ်ပႅတ်ႉၵိၼ် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ တေၶၢႆၵိၼ်ၽႅၼ်ႇလိၼ်ႁဝ်းၶႃႈယူႇၼၼ်ႉတိၵ်းတိၵ်းၼႆႉ တေမီးလွင်ႈသင်ၶႃႈ။ ႁဝ်းၶႃႈၵေႃႈ ပဵၼ်ၵူၼ်းငိူဝ်ႈၵေႃႉၼိုင်ႈ ၸွမ်းၶဝ်ၵူၺ်းၶႃႈ။ ဢၼ်ႁဝ်းၶႃႈလႆႈပၢႆႈဝၢၼ်ႈယၢၼ်မိူင်းႁဝ်းၶႃႈမႃးၼႆႉ ၵွပ်ႈသင်၊ ၵွပ်ႈႁဝ်းမီးသိုၵ်းၸိူင်ႉၼင်ႇၶဝ်ၼၼ်ႉ ပေႉၵိၼ်လႄႈ ႁဝ်းၸင်ႇလႆႈပၢႆႈ ဢမ်ႇၸႂ်ႈၶႃႈႁႃႉ။ ႁဵတ်းသိုၵ်းယဝ်ႉ ဢဝ်ၶိုၼ်းမႃးတိုၵ်းတႆးႁဝ်းၼင်ႇၵၼ်၊ ႁဵတ်းသိုၵ်းယဝ်ႉ ၵႂႃႇႁဵတ်းၶီႈၶႃႈပိူၼ်ႈၸိူဝ်းၼႆႉ ႁဝ်းတေလႆႈယုၵ်ႉယွင်ႈၶဝ်ပဵၼ်ၶုၼ်ယူႇၶႃႈႁႃႉ။ ပဵၼ်ၸိူင်ႉၶႃႈ။ ၽႅၼ်ၵၢၼ်ၸိူဝ်းၼႆႉ မၼ်းပဵၼ်ၽႅၼ်ၵၢၼ်ပိူၼ်ႈဢဝ်၊ ႁဝ်းလႅၼ်ႈၸွမ်းၵူၼ်ႈပိူၼ်ႈဢဝ်၊ ႁဝ်းဢမ်ႇႁူႉတၢင်းဢွၵ်ႇဢႃႈ။ ၵမ်းၼႆႉ ပေႃးႁဝ်းဢမ်ႇႁူႉတၢင်းဢွၵ်ႇဢဝ် ၵမ်းၼႆႉ ပေႃးၵူၼ်းမိူင်းလၢတ်ႈသင်မႃးဢိတ်းၵေႃႈ ၽိတ်းမူတ်းဢႃႈ၊ ၽိတ်းၵူႈမဵဝ်း။ ၵမ်းၼႆႉ သမ်ႉတေၸႂ်ႉတေႃးသ မေႃးႁ လႄႈ ဢႃႇၼႃႇမၢၵ်ႇၵွင်ႈၼၼ်ႉ ၶိုၼ်းၵႂႃႇတဵၵ်းတဵင်ၵူၼ်းမိူင်း ၵျႃႉယဝ်ႉၶႃႈၼႄႇ၊ ၵတ်ႉၶႅၼ်ႇယဝ်ႉၶႃႈၼႄႇ။ ပိူၼ်ႈတမ်းပႆႇလိုပ်ႈ မိူၼ်ၸိူင်ႉၼင်ႇ သူႁႃၺွပ်းပိူၼ်ႈ ၵၢင်ၶမ်ႈၵၢင်ၶိုၼ်း၊ သူပေႃးဢွၼ်လုၵ်ႈဢွၼ်လၢင်း ၼၢင်းမေးသူပၢႆႈ။ ဢၵျွင်းဝႃႈ သူၵေႃႈႁၵ်ႉ ဢသၢၵ်ႈသၢႆၸႂ်သူၸဝ်ႈၼင်ႇၵဝ်ႇ။ ၵူၺ်းၵႃႈ ဢၼ်သူၸဝ်ႈႁၵ်ႉသၢႆၸႂ်သူၸဝ်ႈၼၼ်ႉ ဝူၼ်ႉဝႃႈ ၵူၼ်းတင်းၼမ်ၼၼ်ႉ ဢမ်ႇမီးဢသၢၵ်ႈသၢႆၸႂ်မိူၼ်သူၸဝ်ႈၶႃႈ။ ဢၼ်ၼႆႉၶဝ် ၼႃႈ ပဵၼ်ၸိူင်ႉႁိုဝ်ၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၼႂ်းၸႄႈဝဵင်းမိူင်းသူႈၼႆႉၶႃႈ၊ ၼႂ်းၸႄႈဝဵင်းမိူင်းသူႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်ၼႂ်းၸႄႈဝဵင်းမိူင်းသူႈ။ ၼႂ်းၸႄႈဝဵင်းမိူင်းသူႈၼႆႉ ၵိုတ်းဢၢႆႈမႅၼ်းႁႅၼ်ယူႇ သွင်သၢမ်တူဝ်ၶႃႈ ပီႈၸၢႆးဝၼ်း။ ၵူၺ်းၵႃႈ ဢၼ်ၶဝ်လႆႈႁပ်ႉၶေႃႈၸီႉသင်ႇမႃး ႁႂ်ႈၵဵပ်းငိုၼ်း ၼိုင်ႈႁိူၼ်း 250,000 ဢၼ်ဝႃႈၼၼ်ႉ ပဵၼ်ၶေႃႈၸီႉသင်ႇၽၢႆႇၼိူဝ်ႁိုဝ် ဢမ်ႇၼၼ် ပဵၼ်ၶဝ်ႁူမ်ႈၵၼ်သေ ႁဵတ်းၵိၼ်ၵူၺ်းႁိုဝ် ဢမ်ႇႁူႉ။ ၵွပ်ႈပိူဝ်ႈၼၼ်လႄႈ ၵူၼ်းမိူင်းဢၼ်တုၵ်ႉၶၵိၼ်းၸႂ်ယူႇ ၼႂ်းဝၼ်းမိူဝ်ႈၼႆႉ ၶဝ်ဝိပ်ႇငႅၼ်းႁၢဝ်ႈႁႅင်းတႄႉတႄႉဝႃႈ ၵူၼ်းၼုမ်ႇၼႂ်းဝၢၼ်ႈၼႂ်းၼႃး ၵူၼ်းလူင်ၸိူဝ်းၼႆႉတႄႉ တုၵ်ႉၶထူၼ်ႈ ၵူၼ်းၼုမ်ႇတႄႉ ဢမ်ႇယူႇယဝ်ႉၶႃႈ ပီႈၸၢႆးဝၼ်း။ ဢမ်ႇႁူႉဝႃႈ တေၵႂႃႇတၢင်းလႂ် ၵမ်ႈၽွင်ႈၵေႃႈ တႃႇတေပၢႆႈၼၼ်ႉ ယၢပ်ႇၶႃႈဢေႃႈ။ ၵွပ်ႈပိူဝ်ႈဝႃႈ ငိုၼ်းတွင်းႁႃယၢပ်ႇ ပေႃးဝႃႈဢမ်ႇမီးတၢင်းၵႂႃႇတၢင်းပႆ ဢမ်ႇၸၢင်ႈပၢႆႈၼႆၵေႃႈ ၵႃႈလႆႈၶဝ်ႈမႃးႁဵတ်းၸွမ်းၼင်ႇ ဢၼ်ၶဝ်ၸီႉသင်ႇၼၼ်ႉၵမ်းသိုဝ်ႈၶႃႈ။ ဢၼ်တီႈၶဝ်မႃးႁွင်ႉပၢင်ၵုမ်ဢၼ်ဝႃႈၼၼ်ႉ ၶဝ်လႆႈမႃးၶၢၼ်း ၽႂ်ဢမ်ႇၵႂႃႇဢမ်ႇလႆႈ။ သင်ဝႃႈမီးၵူၼ်းႁိူၼ်းသၢမ်ၵေႃႉ ပေႃးဢမ်ႇႁဵတ်းၵၢၼ်သင် ပေႃးဢမ်ႇမီးၼႃႈၵၢၼ်သင်ဝႆႉ ႁႂ်ႈၵႂႃႇတင်းသၢမ်ၵေႃႉ။ ပေႃးဝႃႈမီးၼႃႈၵၢၼ် ႁႂ်ႈဝႃႈ သင်ဝႃႈမီးၵူၼ်းႁိူၼ်းသွင်ၵေႃႉ ႁႂ်ႈဝႆႉၵၢၼ်ၼိုင်ႈၵေႃႉသေ ၵႂႃႇၶိုၼ်ႈပၢင်ၵုမ်။ တီႈဢၼ်ၶဝ်ၸတ်းႁဵတ်းၼၼ်ႉ ဢမ်ႇၸႂ်ႈဝႃႈၵူၼ်းမိူင်းတဵမ်ၸႂ်သေ ၵႂႃႇၶိုၼ်ႈႁွတ်ႈ။ ၵွပ်ႈပိူဝ်ႈဝႃႈ မီးလွင်ႈဢထမ်ႇမ တဵၵ်းတဵင်လႄႈ ၸင်ႇမီးၵူၼ်းၵႂႃႇၶိုၼ်ႈႁွတ်ႈ။ ပီႈၸၢႆးဝၼ်း တူၺ်းၶႃႈလူး၊ ၵူၼ်းၼုမ်ႇဢမ်ႇမီးၶႃႈ။ ဢၼ်တေၵႂႃႇၶိုၼ်ႈႁွတ်ႈပၢင်ၵုမ်ၼၼ်ႉ တေပဵၼ်ၵူၼ်းဢႃႇယု 40 ၶိုၼ်ႈလၢႆလၢႆ၊ လိူဝ်ၼၼ်ႉ တေဢမ်ႇမီးၽႂ်၊ တေဢမ်ႇမီးၵူၼ်းၼုမ်ႇ 40 ၶိုၼ်ႈၼိူဝ်လၢႆလၢႆ၊ 39 လူင်းတႂ်ႈ တမ်ႉဢမ်ႇမီးၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၶဝ်ဝႃႈ ၵူၼ်းမိူင်းႁွင်ႉပၢင်ၵုမ်ၶိုၼ်ႈႁွတ်ႈ မီးၵူၼ်း 300 ပၢႆ ဢၼ်ဝႃႈၼႆႉ ၶွင်ပဵၼ်လွင်ႈဢၼ်တဵၵ်းတဵင်ဝိပ်ႇငႅၼ်းလၢႆလၢႆလႄႈ ၸင်ႇလႆႈမီးၵူၺ်းၶႃႈ။ တူၺ်းၶႃႈလႄႈ ၵူၼ်းမိူင်းလႄႈၵူၼ်းသိုၵ်း မိူၼ်ၸိူင်ႉၼင်ႇဝႃႈ ၵူၼ်းမိူင်းၼႆႉပဵၼ်ၶီႈၶႃႈ၊ ၵူၼ်းသိုၵ်းၼၼ်ႉပဵၼ်ၶုၼ်။ ၵူၼ်းမိူင်းၼင်ႈပိုၼ်ႉ ပေႃးတဵမ်ၵႂႃႇသဵင်ႈ၊ ၵူၼ်းသိုၵ်းၶဝ်ၼႆႉ ႁႃၵဝ်ႈဢီႈ ႁႃတီႈၼင်ႈ ႁႃၶူင်ႇၼင်ႈ မႃးၼင်ႈသေ ၽတ်းႁေႃးသမ်ႉလၢတ်ႈၵႂၢမ်းၵဝ်ႇၵႂၢမ်းလိူမ် ၵႂၢမ်းၵဝ်ႇၵႂၢမ်းမွၼ်သေ ႁႂ်ႈၵူၼ်းမိူင်းၼင်ႈထွမ်ႇ။ ၵမ်ႈၽွင်ႈ ဢၼ်ပဵၼ်ပူႇၵၢင်ႉပူႇႁဵင်တႄႉ ႁႄႉၸၢင်ႈတႅမ်ႈဢဝ်ၸွမ်းၼင်ႇဢၼ်ၶဝ်လၢတ်ႈၼၼ်ႉသေ ၵမ်းလိုၼ်းသုတ်းမႃး ဢၼ်ၶဝ်လႆႈမၵ်းမၼ်ႈဝႆႉဝႃႈ ႁဝ်းတေၵဵပ်းသိုၵ်းမႂ်ႇၼႆႉ ဢမ်ႇၸႂ်ႈပုၼ်ႈတႃႇတပ်ႉသိုၵ်းႁဝ်း၊ ပဵၼ်ပုၼ်ႈတႃႇတေၵႅတ်ႇၶႄပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၵူၺ်း။ ဢၼ်ၼႆႉဢမ်ႇၸႂ်ႈဝႃႈ ႁဝ်းဢမ်ႇၵဵပ်းသိုၵ်း ႁဝ်းဢမ်ႇယူႇလႆႈ။ ၵူၺ်းၵႃႈ ပေႃးႁဝ်းဢမ်ႇၵဵပ်းသိုၵ်း ၵူၼ်းမိူင်းႁဝ်းၶႃႈဢေႃႈ တေတုၵ်ႉၶၵႂႃႇထႅင်ႈၶၢဝ်းယၢဝ်း။ ဢၼ်တုၵ်ႉၶၵႂႃႇထႅင်ႈၶၢဝ်းယၢဝ်းၼၼ်ႉ တေပဵၼ်ပေႃႈမႄႈပီႈၼွင်ႉၵူၼ်းမိူင်းၼႆၶႃႈၼေႃႈ။ ၵူၺ်းၵႃႈ ဢၼ်တီႈဢမ်ႇတုၵ်ႉၶၼၼ်ႉ တေဢမ်ႇၸႂ်ႈတပ်ႉသိုၵ်းၶဝ်ၼႆၶႃႈဝႃႈ။ ဢၼ်ၶဝ်ႁဵတ်းသိုၵ်းမႃး ပီယၢဝ်းၶၢဝ်းႁိုင်လႄႈ ထိုင်မႃး ပၢၼ်ယၢမ်းလဵဝ်ၼႆႉ ၶဝ်ႁႄႉၵင်ႈပၼ်ၵူၼ်းမိူင်းၼႂ်းၸႄႈဝဵင်းလႂ်ၶႃႈ။ ၶဝ်ဢဝ်ႁူမ်ႇလူမ်ႈပၼ်ၵူၼ်းၼႂ်းၸႄႈဝဵင်းလႂ်ၶႃႈ။ ၶဝ်တိုတ်ႉတႆးၵူၼ်းၼႂ်းၸႄႈဝဵင်းလႂ် ႁႂ်ႈၶိုၼ်ႈယႂ်ႇမႂ်ႇသုင်ၶႃႈ။ ဢၼ်ၼႆႉၶႃႈ မိူၼ်ၸိူင်ႉၼင်ႇ ဢၼ်ၶဝ်ႁွင်ႉပၢင်ၵုမ်ၶိုၼ်ႈမႃးၼၼ်ႉ ဢမ်ႇတၼ်းၵေႃႈ ၵႃႈတေလႆႈၵႂႃႇ၊ ဢမ်ႇၸၢင်ႈၵေႃႈ တိုၼ်းတေလႆႈၵႂႃႇ။ ဢၼ်ၼႆႉႁႃႉ ဢၼ်ဝႃႈ ၵူၼ်းမိူင်းတဵမ်ၸႂ်ၶိုၼ်ႈႁွတ်ႈ မီးၵူၼ်း 300 ပၢႆ။ ဢၼ်ၼႆႉၶႃႈႁႃႉ မီးၵူၼ်း 300 ပၢႆ။ ၶႃႈႁဝ်းၵေႃႈ ၶႂ်ႈၶူဝ်ဝႆႉယူႇ ဢိတ်းဢိတ်း ၼင်ႇၵဝ်ႇၶႃႈဢေႃႈ လွင်ႈၼႆႉတႄႉၼေႃႈ။ ၸင်ႇဝႃႈႁိုဝ် ၸင်ႇဝႃႈႁိုဝ်ၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပိူင်ပဵၼ်ဢၼ်ၼႆႉယဝ်ႉၼႆ ပိူင်ပဵၼ်ၸိူင်ႉၼၼ်တႄႉ မၼ်းၵေႃႈတေပဵၼ်ၵႂႃႇလႆႈယူႇႁိုဝ် ဢမ်ႇၼၼ် ဢမ်ႇမီးတၢင်းတႃႇတေပဵၼ်ၵႂႃႇလႆႈႁိုဝ်ၼႆ ၶႃႈၵေႃႈဢမ်ႇႁူႉၶႃႈၼေႃႈ။ ၵွပ်ႈပိူဝ်ႈပိူင်ပဵၼ်လွင်ႈတၢင်းမၼ်းတႄႉ ၶႃႈႁဝ်းလႆႈဝူၼ်ႉႁၼ်ထိုင်ဝႃႈ မၼ်းပဵၼ်လႆႈ ဢၼ်ၵူၼ်းမိူင်းတေတဵမ်ၸႂ်ၶိုၼ်ႈႁွတ်ႈ ၼႂ်းမုၵ်ႉၸုမ်းၶူဝ်းၶဵဝ်ႁဝ်းၶႃႈ။ ၵွပ်ႈပိူဝ်ႈၼႂ်းမုၵ်ႉၸုမ်းၶူဝ်းၶဵဝ်ႁဝ်းၶႃႈၼႆႉ ဢမ်ႇႁဵတ်းသင်ပၼ်တႃႇၵူၼ်းမိူင်းလႄႈ တႃႇတေလႆႈလၢတ်ႈဝႃႈ ႁဵတ်းၵၢၼ်တႃႇၸိူဝ်ႉၸၢတ်ႈ ႁဵတ်းၵၢၼ်တႃႇဝၢၼ်ႈမိူင်း ႁဵတ်းၵၢၼ်ႁႂ်ႈၵူၼ်းမိူင်းႁဝ်းၶႃႈ ယုမ်ႇယမ်လႆႈႁူဝ်ပၢၵ်ႇတဵမ်ၼၼ်ႉ တိုၼ်းတေဢမ်ႇမီးလႆႈၶႃႈ။ တိုၼ်းတေဢမ်ႇမီးလႆႈ။ ဢၼ်ၼႆႉၶႃႈၼႃႇ ဢၼ်ၼႆႉၶႃႈၼႆႉ ဢၼ်တီႈၶဝ်ဝႃႈ ၵူၼ်းၶိုၼ်ႈႁွတ်ႈမီး 300 ပၢႆၼႆႉ လွင်ႈပၢႆးပိင်ႇၺႃႇၵေႃႈ ဢမ်ႇမီးသင်ၶႃႈ။ ၼႂ်းၼႃႈတီႈသိုၵ်းဝၢၼ်ႈႁႆးၼႆႉ ၶႃႈႁဝ်းတမ်းပႆႇႁၼ်ၵွၼ်ႇ။ ၵွပ်ႈပိူဝ်ႈၼၼ်လႄႈ ႁဝ်းမႃးတူၺ်း ဢၼ်ၶဝ်ပေႃႉပုင်တၢင်ႇလူင်းၼႆႉ တၢင်းၼႃႈၵေႃႈဢမ်ႇႁတ်းဢဝ်ၶႃႈ။ ပေႃးႁဝ်းမႃးတူၺ်းတပ်ႉသိုၵ်းဢၼ်ၼင်ႈၼိူဝ်ၶူင်ႇၼၼ်ႉတႄႉ ပုမ်ၶဝ်ၼႆႉတႄႉ ပေႃးတၢၼ်ႇမူမႄႈႁွမ်းၶဝ် ဝႃႈလႃႈၵေႃႈ ၵိၼ်ၼမ်ၼႃလႃႈလႄႈ ထိုင်လႆႈပဵၼ်မူမႄႈႁွမ်းႁိုဝ် ဢမ်ႇၼၼ် ၵိၼ်ၼမ်ၼႃ တွင်ႉၵႆႈတေတႅၵ်ႇလႄႈ မၢၼ်ႈၸင်ႇလႆႈဢဝ် လွင်ႈတၢင်းဢၼ်တႃႇတေ လွင်ႈတၢင်းတႃႇတေၽဵဝ်ႈပႅတ်ႈ မေႃႈၶဝ်ႈၶဝ်တႄႉတႄႉယဝ်ႉႁိုဝ်ၼႆ ဢၼ်ၼႆႉၶႃႈ ႁဝ်းၶႃႈၵေႃႈပဵၼ်ၵူၼ်းမိူင်းၼင်ႇၵဝ်ႇ ၵူၺ်းၵႃႈသင်ဝႃႈ လႆႈလၢတ်ႈၽိတ်းၵႂႃႇတီႈသိုၵ်းၶူဝ်းၶဵဝ်ႁဝ်းၶႃႈၼႆၵေႃႈ ယွၼ်းၼွမ်းၶႃႈၼေႃႈ ယွၼ်းၼွမ်း။ သင်ဝႃႈဢၼ်သူၸဝ်ႈႁဵတ်းၼၼ်ႉမၼ်းလီ တေဢမ်ႇမီးၵူၼ်းမိူင်းဢွၵ်ႇမႃးဝႃႈ။ သင်ဝႃႈသူၸဝ်ႈႁဵတ်းယဝ်ႉ မၼ်းထုၵ်ႇမႅၼ်ႈၸွမ်းပၵ်းပိူင်မၼ်း လွင်ႈသႄႉၼႄးၵူၼ်းမိူင်းၼၼ်ႉၵေႃႈ တိုၼ်းတေဢမ်ႇမီးလႆႈၶႃႈၼႃႇ တိုၼ်းတေဢမ်ႇမီးလႆႈ။ ဢၼ်ၼႆႉၵေႃႈ တေမႃးထႅင်ႈ ပွတ်းဢွၼ်ႇတွၼ်ႈၼိုင်ႈ။ ဢၼ်ၼႆႉၵေႃႈ ပီႈၼွင်ႉၵူၼ်းမိူင်းၶဝ် ပၼ်တၢင်းႁၼ်ထိုင်မႃးလႄႈ ႁႂ်ႈဢဝ်ဢွၵ်ႇပၼ်ဢိတ်းၼိုင်ႈၼႆၶႃႈၼေႃႈ။ ပီႈၸၢႆးဝၼ်း မိူဝ်ႈလဵဝ် ၽၢႆႇသိုၵ်းမၢၼ်ႈၶဝ် ဢွၵ်ႇၶၢဝ်ႇပွၵ်ႈၵမ်းသွင်ၼႆႉ ၽၢႆႇမၢၼ်ႈဝႃႈ လွင်ႈယႃႈမႃႉ လွင်ႈယႃႈမဝ်းၵမ်ၼႆႉ ႁဵတ်းဢွၵ်ႇၼႂ်းၼႃႈတီႈၵုမ်းၵမ်ၶူဝ်းၶဵဝ် သိုၵ်းၶူဝ်းၶဵဝ် SSPP ၵမ်းသိုဝ်ႈယဝ်ႉၶႃႈ ယဝ်ႉၶႃႈ။ ယဝ်ႉၽၢႆႇမၢၼ်ႈ မီးၶေႃႈထၢမ် ၶူဝ်းၶဵဝ်ဝႃႈ လိၵ်ႈႁူမ်ႈမၢႆ NCA ၵေႃႈဢမ်ႇလူင်း ယႃႈမဝ်းၵမ်သမ်ႉႁဵတ်းဢွၵ်ႇၼမ်ထိုင်တၢၼ်ႇၼႆႉ ၼႆယူႇၶႃႈဢေႃႈ။ ပဵၼ်ၸိူင်ႉႁိုဝ် ပဵၼ်ၸိူင်ႉႁိုဝ်ၵမ်းၼႆႉ လူင်းလၢႆးမိုဝ်းၵိုတ်းတိုၵ်း NCA ၵေႃႈဢမ်ႇလူင်း ၵူၺ်းၵႃႈသမ်ႉယွမ်းႁဵတ်း ယူႇၽၢႆႇတႂ်ႈၶေႃႈၸီႉသင်ႇသိုၵ်းဝႃႉ လႄႈ လၢဝ်းပၢၼ်ႇၶႄႇ ဢဝ်ငိုၼ်းၼၼ်ႉၵႂႃႇတွတ်ႈပၼ်သိုၵ်းမၢၼ်ႈယူႇတိၵ်းတိၵ်းၼႆ။ ဢၼ်ၼႆႉၶႂ်ႈထၢမ်ဢိတ်းၼိုင်ႈဝႃႈ ပွင်ႇၸိူင်ႉႁိုဝ်ၶႃႈၼၼ်ႉ။ ႁႃႉ မၼ်းပဵၼ်ၸိူင်ႉႁိုဝ်ၶႃႈ။ ပေႃးႁဝ်းမႃးတူၺ်းၸွမ်းငဝ်းလၢႆးဢၼ်ၼႆႉၼႆႉ မၼ်းပဵၼ်ငဝ်းလၢႆးဢၼ်ပႅၵ်ႇပိူင်ႈတႄႉတႄႉၶႃႈၼႃႇ၊ မၼ်းပဵၼ်ပႅၵ်ႇပိူင်ႈတႄႉတႄႉ။ ၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ဢဝ်ၶၢဝ်းယၢမ်းပွတ်းပွတ်းၼႆႉသေ တေတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇ။ ၵမ်းၼႆႉ ၶႃႈႁဝ်းတေမႃးဢဝ်လွင်ႈတီႈၸႄႈဝဵင်းတႃႈၶီႈလဵၵ်း ၶႅင်ဢိၼ်းၶႃႈၼေႃႈ။ မိူဝ်ႈလဵဝ်ၼႆႉ ၽၢၵ်ႇၽၢင်ႉၵၼ်လႆႈယႂ်ႇၼမ်ၼႃႇၶႃႈ။ တီႈတႃႈၶီႈလဵၵ်းၼႆႉၼႆႉ မိူဝ်ႈလဵဝ်ၼၼ်ႉ ၵူၼ်းဢၼ်ပႅၵ်ႇပိူင်ႈ လႄႈ ဢၼ်လုပွတ်းႁွင်ႇ ဢၼ်ယၢမ်ႈႁဵတ်းႁူင်းတူမ်ႈယႃႈ ႁုင်ယႃႈၸိူဝ်းၼၼ်ႉ ၶဝ်ႈမႃးယူႇဝႆႉၼမ်ၶႃႈ။ မိူဝ်ႈလဵဝ်ၼႆႉ ဢၼ်ပဵၼ်လုၵ်ႈၼွင်ႉတပႄး ဢၼ်လႆႈဢဝ်ၶွင်လဝ်ႈပၢၼ်းၶဝ် ဢၼ်ဢဝ်မိူင်းတႆးပွတ်းႁွင်ႇလူင်းမႃး သိူင်ႇသိမ်းဝႆႉဝဵင်းတႃႈၶီႈလဵၵ်းၼႆႉ မၼ်းမီးၼမ်ႁႅင်းလႄႈ ဢၼ်သူင်ႇဢွၵ်ႇတၢင်းမိူင်းလၢဝ်းၵေႃႈဢမ်ႇလႆႈ သူင်ႇဢွၵ်ႇတၢင်းမိူင်းထႆးၵေႃႈဢမ်ႇလႆႈ။ ပေႃးသူင်ႇဢွၵ်ႇၵႂႃႇယဝ်ႉ ၵႂႃႇထုၵ်ႇၺႃးၺွပ်းၼႆၶႃႈၼေႃႈ။ ၵႂႃႇထုၵ်ႇၺႃးၺွပ်းၼႆ ဢမ်ႇမီးငိုၼ်းတႃႇတေမိူဝ်းသႂ်ႇတႅၼ်းၶိုၼ်းလဝ်ႈပၢၼ်း ဢၼ်လႆႈၵႂႃႇႁပ်ႉယႃႈမႃႉယႃႈၽိၼ်ႇမႃးတီႈလဝ်ႈပၢၼ်း တၢင်းမိူင်းတႆးပွတ်းႁွင်ႇ မိူၼ်ၸိူင်ႉၼင်ႇၸုမ်း ဢၼ်ႁဝ်းလႆႈႁူႉႁူႉၵၼ်ၼေႃႈ ဢၼ်မၢၼ်ႈၶဝ်တၢင်ႇဝႆႉဝႃႈ ၼႂ်းၼႃႈတီႈၽႂ် ၼႂ်းၼႃႈတီႈ SSPP ၶူဝ်းၶဵဝ် လႄႈ UWSA မီးၶဝ်သၢမ်ၸုမ်းႁူမ်ႈၵၼ် မီးၵူၼ်းလူင်မုၵ်ႉၸုမ်း SSPP လႄႈ မီးလဝ်ႈပၢၼ်းၶႄႇ လႄႈ ၵူၼ်းၼႂ်းမုၵ်ႉၸုမ်းသိုၵ်းဝႃႉၼႆႉ ၼႂ်းဝၼ်းမိူဝ်ႈၼႆႉ ဢၼ်တီႈၼႂ်းၸႄႈဝဵင်းတႃႈၶီႈလဵၵ်းၼႆႉ ပဵၼ်ဢၼ်ၼႃႇၵူဝ် ပဵၼ်ဢၼ်လီၵူဝ်တႄႉတႄႉၶႃႈ။ မိူဝ်ႈဢွၼ်တၢင်းၼႆႉ ပဵၼ်ဝဵင်းမူၼ်းၵူၼ်းၵိုၼ်း ပဵၼ်တီႈႁႃငိုၼ်းငၢႆႈ။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉ ဢၼ်တီႈၶဝ်မႃးႁဵတ်းၼႆႉသမ်ႉ မႃးယိပ်းႁဵတ်းပဵၼ်ပျီႇသူႉၸိတ်ႉႁေ မႃးႁႃတီႉၺွပ်းၵူၼ်းမၢၵ်ႈၵူၼ်းမီးသေ ႁွင်ႉဢဝ်ငိုၼ်းၵႂႃႇထႆႇတူဝ်။ ၼၢင်းယိင်းၵေႃႉၼိုင်ႈ ဢၼ်ၶဝ်ၺွပ်းမိူဝ်ႈၼႂ်းဝၼ်းထီႉ 24 ၼၼ်ႉ လႆႈသဵင်ႈငိုၼ်းတႃႇ 8 လၢၼ်ႉၼႆၶႃႈ။ ငိုၼ်းထႆးၶႃႈၼႃႇ။ လႆႈဢဝ်ငိုၼ်းထႆးတႃႇ 8 လၢၼ်ႉၼၼ်ႉ ၵႂႃႇထႆႇတူဝ်မၼ်းၼၢင်းမႃးၶိုၼ်းယဝ်ႉ။ ၵူၺ်းၵႃႈ သမ်ႉမီးထႅင်ႈၵေႃႉၼိုင်ႈ ဢၼ်တၢင်းၼၼ်ႉ ၼႂ်းဝူင်ႈဢၼ်တၢင်းၼၼ်ႉ လႆႈၶၢဝ်းတၢင်းမွၵ်ႈ 9 ဝၼ်း 10 ဝၼ်း ဢၼ်ၼၼ်ႉႁွင်ႉတႃႇ 20 လၢၼ်ႉၼႆၶႃႈဝႃႈၼႃႇ။ တႃႇ 20 လၢၼ်ႉၼၼ်ႉ မိူၼ်ၸိူင်ႉႁိုဝ်လႃႇ။ ၵမ်းၼႆႉ လုၵ်ႈလၢင်းၼၢင်းမေးၵေႃႈ ဢမ်ႇၸၢင်ႈၵႂႃႇႁႃငိုၼ်းၵႃႈလႂ်။ တေႃႇထိုင်ၼႂ်းဝၼ်းမိူဝ်ႈၼႆႉ ၵူၼ်းၸၢႆးၵေႃႉၼၼ်ႉ တမ်ႉဢမ်ႇပႆႇလွတ်ႈဢွၵ်ႇမႃးၶိုၼ်းလႄႈ တေပဵၼ်ၸိူင်ႉႁိုဝ် ၶဝ်တေဢဝ်တၢႆႁႃႉ ဢမ်ႇဢဝ်တၢႆႁႃႉၼႆ ဢၼ်ၼႆႉပႆႇလၢမ်းၶၢတ်ႈ ဢမ်ႇပႆႇလၢမ်းၶၢတ်ႈလႆႈၶႃႈ။ ၵမ်းၼႆႉ ဢၼ်ပေႃးဝႃႈပဵၼ်ၸိူင်ႉၼၼ်မႃးယဝ်ႉၼႆ ပီႈၼွင်ႉဝဵင်းတႃႈၶီႈလဵၵ်းၶဝ် ၵႂႃႇတိူင်ႇတီႈယေးမူးႁိုဝ် ဢမ်ႇၼၼ် ၵႂႃႇတိူင်ႇတီႈသိုၵ်းမၢၼ်ႈႁိုဝ်ၼႆ သိုၵ်းမၢၼ်ႈဢမ်ႇလိူၼ်ႈလိူင်ႈသင် ဢမ်ႇၸွမ်းႁႃ ဢမ်ႇၸွမ်းသွၵ်ႈပၼ်သင်ၶႃႈ။ ပေႃးၶဝ်ၵႂႃႇႁဵတ်းၺႃးၸၢဝ်းၶိူဝ်းမၢၼ်ႈၶဝ် ပေႃးၼႆၸိုင် ၶဝ်ထၢင်ႇထိူမ်ၵေႃႉလႂ် ၶဝ်ၺွပ်းႁဵဝ်မတ်ႉၵႂႃႇ ပေႃႉထုပ်ႉၸႅတ်ႈထၢမ် ပေႃးဢမ်ႇလၢတ်ႈၵႂၢမ်းလႆႈၵေႃႈ ဢဝ်တၢႆပႅတ်ႈ။ ပေႃးပဵၼ်ၸၢဝ်းၶိူဝ်းတႆးႁဝ်း ၶဝ်ႁဵတ်းၼၼ်ၶဝ် သိုၵ်းမၢၼ်ႈမိူဝ်ႈလဵဝ် တီႈဝဵင်းတႃႈၶီႈလဵၵ်းၼႃႇ။ ပေႃးဝႃႈၺွပ်းပဵၼ်ၵူၼ်းတႆးႁဝ်းၶႃႈၼႆ ပိူၼ်ႈမီးတၢင်းတႃႇတေၸွႆႈလိူဝ်ၶႃႈ။ ဢၼ်ၼႆႉ တႆးႁဝ်းၶႃႈလီႁူႉတူဝ် ဢၼ်ဝႃႈၵျႃႉၵႂၢမ်းမၢၼ်ႈၼေႃႈ ၶႅၼ်ႇၵႂၢမ်းမၢၼ်ႈၼေႃႈ ပေႃးဢွၵ်ႇ ၶႃႈႁဝ်းယၢမ်ႈဢွၵ်ႇမိူဝ်းပွၵ်ႈၼိုင်ႈဢေႃႈၶႃႈ တၢင်းတႃႈၶီႈလဵၵ်းၼႆႉ တႆးႁဝ်းၵေႃႈႁဵတ်းလၢတ်ႈၵႂၢမ်းမၢၼ်ႈ ဢႅပ်ႇဢႅပ်ႇ မိူဝ်ႈပီႈလိုမ်းၸၢတ်ႈၵေႃႈဝႃႈ ယႃႇပေၵိၼ်ၶဝ်ႈၶႃႈ ၵိၼ်သူၼ်တိၼ်ၵဝ်ၶႃႈၼႆဢေႃႈလႃႈ။ ပေႃးၶဝ်ဝႃႈၸိူင်ႉၼႆ သမ်ႉတေၽိတ်းၸႂ်ၶႃႈၼေႃႈ ၼႃႇ။ ၵႂၢမ်းတႆးႁဵမ်ႉၶႂ်ႈလၢတ်ႈ လၢတ်ႈၵႂၢမ်းမၢၼ်ႈ ဢႅပ်ႇဢႅပ်ႇ မိူဝ်ႈဝၼ်းတင်းဝႃႈ မႃးပၼ်ႁႅင်းမၢၼ်ႈ ၵမ်းၼႆႉ ပိူၼ်ႈၺႃးၺွပ်း တႆးႁဝ်းၺႃးၺွပ်းဢႃႈၼႆႉ မိူဝ်ႈၵႂႃႇတိူင်ႇတီႈယေးမူးမၢၼ်ႈ ၵႂႃႇတၢင်ႇတီႈသိုၵ်းမၢၼ်ႈ တွင်ႈပိူၼ်ႈႁႃပၼ်တႆးႁဝ်းၼႆႉ တွင်ႈပိူၼ်ႈႁႃၺွပ်းပၼ်ၵေႃႉဢၼ်ၺွပ်းတႆးႁဝ်းၼၼ်ႉၼႆႉ ၽၢၵ်ႇထိုင်ပီႈၼွင်ႉဝဵင်းတႃႈၶီႈလဵၵ်းၶဝ် ၸႃႉဢၼ်ပဵၼ်ၸႂ်မၢၼ်ႈၶႃႈ ၸႃႉဢၼ်ဢမ်ႇပဵၼ်ၸႂ်မၢၼ်ႈၵေႃႈ ယႃႇၽိတ်းၸႂ်ၶႃႈၼႃႈ ၼႃႈ။ ႁဵတ်းသင်ဢႃႈ ၵႂၢမ်းတႆးမီးသုမ်ႇၶႂ်ႈလၢတ်ႈဢေႈ။ ၵမ်ႈၽွင်ႈဝႃႈ မႂ်းၵေႃႈယူႇမိူင်းပိူၼ်ႈၼႄႇ မႂ်းတေမႃးသႅင်ႁႅင်းမိူင်းတႆး။ ၵဝ်ပဵၼ်တႆးၵေႃႈယူႇမိူင်းပိူၼ်ႈမႃး ၶၢဝ်းတၢင်း 20 ပီ 30 ပီၼႄႇ လၢတ်ႈၵႂၢမ်းတႆးၵေႃႈတင်းပီပႅတ်ႉ ၼႃႇသေမႂ်း ဢၼ်မႂ်းယူႇၼႂ်းမိူင်းႁဝ်းၼၼ်ႉၵေႃႈၼႃႇ။ ၵမ်ႈၽွင်ႈမႃးမိူင်းထႆး ပႆႇတၼ်းထိုင်ပီမႃး 4 5 6 လိူၼ် လၢတ်ႈၵႂၢမ်းထႆး လၢတ်ႈၵႂၢမ်းတႆးဢမ်ႇပီဝႃႈ။ ၵေႃႈဢၢမ်းၼမ်ႉငိူဝ်ႈတႆးႁဝ်းၶႃႈတႄႉတႄႉ မၢင်မဵဝ်းၼႆႉၵေႃႈ ၼႃႇ။ သူပေႃးဢမ်ႇႁူႉတီႈပွင်ႇမႃးဝႃႈ ၵႂၢမ်းတႆးၼႆႉ မၼ်းပဵၼ်ၵႂၢမ်းပေႃႈ ၵႂၢမ်းမႄႈ ၵႂၢမ်းပူႇ ၵႂၢမ်းမွၼ်ႇ ၵႂၢမ်းၼၢႆးယၢဝ်း တီႈသႃႇႁဵတ်းမႃးဝႆႉပၼ် ႁဝ်းတေလိုမ်းႁႃႉ။ ၵမ်ႈၽွင်ႈႁူႉၵႂၢမ်းမၢၼ်ႈၼႃႇ လႅတ်းၼႃႇဝႃႈထဝ်ႈ လႅတ်းၼမ်ႉငိူဝ်ႈမႃးၵူၺ်း ၼႃႇ။ တၢင်းလႅတ်းမႃးမေႃၸွႆႈပိူၼ်ႈ တၢင်းလႅတ်းမႃးမေႃတူၺ်းပိူၼ်ႈ တီႈဢၢမ်းတႄႉ ၼမ်ႉၸႂ်တႆးၼႆႉၼေႃႈ။ ဢေႃႈၶႃႈ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။